မုၵ်ႉၸုမ်း PRN ဢၼ်ၵေႃႇၵၢၼ်ႁၢႆႉ တီႈၼႂ်းမိူင်းထႆး ၽၢၵ်ႈတႂ်ႈ လၢႆလၢႆၸႄႈတွၼ်ႈၶႃႈၼေႃႈ။ မၼ်းလုၵ်ႉတီႈလႂ်မႃး ပေႃးယဝ်ႉ ၸိုဝ်ႈၽူႈၵေႃႉဢၼ်တႄႇတင်ႈၵေႃႇတင်ႈ သမ်ႉၸိုဝ်ႈဝႃႈႁိုဝ် လႄႈ ယိူင်းဢၢၼ်းၶဝ်သမ်ႉ ပဵၼ်ၸိူင်ႉႁိုဝ်လၢႆလၢႆၼႆၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ၶၢဝ်ႇႁူဝ်ၼႆႉ လီလႆႈၾၢင်ႉသတိ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၸိူဝ်းဢၼ်ႁဵတ်းၵၢၼ်ဝႆႉယူႇ တီႈၼႂ်းမိူင်းထႆး ၽၢၵ်ႈတႂ်ႈၶႃႈၼေႃႈ။ ၼႂ်းသၢမ်ၸႄႈတွၼ်ႈ သီႇၸႄႈတွၼ်ႈၼႆႉၶႃႈၼႃႇ။ တႄႉ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ မိူဝ်ႈဝၼ်းထီႉ 22 လိူၼ်ၸူႇလၢႆႇ မၼ်းၵေႃႈၼႂ်း 7 လိူၼ် လၢႆဝၼ်းပူၼ်ႉမႃးၼႆႉၶႃႈၼေႃႈ ဝၼ်းသွင်ဝၼ်းပူၼ်ႉမႃး တီႈၼႂ်းမိူင်းထႆးၶႃႈၼေႃႈ တီႈၼႂ်းၸႄႈဝဵင်းရငႄႉ ၸႄႈတွၼ်ႈၼရႃႇထိဝႃႉၼၼ်ႉၶႃႈၼေႃႈ လႆႈမီးလွင်ႈပိုတ်းယိုဝ်းၵၼ် ၸုမ်းမုၵ်ႉၸုမ်းၵေႃႇၵၢၼ်ႁၢႆႉ PRN ၼၼ်ႉၶႃႈၼႃႇ လႆႈပိုတ်းယိုဝ်းၸဝ်ႈၼႃႈတီႈထႆး သိုၵ်းႁၢၼ်ထႆးၼၼ်ႉၶႃႈၼေႃႈ လႆႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇႁႃႈၵေႃႉ လႄႈ ၵူၼ်းမိူင်း လႄႈတင်း ၵူၼ်းသိုၵ်း ၽူႈမီးပုၼ်ႈၽွၼ်း မၢတ်ႇၸဵပ်းႁႃႈၵေႃႉၶႃႈၼေႃႈ။ ၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ မုၵ်ႉၸုမ်း PRN မုၵ်ႉၸုမ်း PRN ၼႆႉၶႃႈၼေႃႈ ၶဝ်ၵေႃႇတင်ႈမႃး ၸဵမ်မိူဝ်ႈဝၼ်းထီႉ 13 လိူၼ်မၢတ်ႉၶျ် မၼ်းၵေႃႈၼႂ်း 3 လိူၼ် ၼႂ်းပီ 1963 ၶႃႈၼေႃႈ။ ၸိုဝ်ႈၽူႈဢွၼ်ႁူဝ် ၵေႃႉၵေႃႇတင်ႈမႃးတႄႉၵေႃႈ တေပဵၼ်ၸိုဝ်ႈၵလႃးၶႃႈၼေႃႈ တေလၢတ်ႈယၢပ်ႇဢိတ်းၼိုင်ႈ ၸိုဝ်ႈတေႁွင်ႉဝႃႈ ႁတ်ႉယီႇ ဢပ်ႉတုလ်ႇ ၵႃႇလိၼ်ႇ ႁတ်ႉသၼ်ႇ ၼႆၶႃႈၼေႃႈ။ မၼ်းၸၢႆးၼႆႉတႄႉၵေႃႈ ၶႅပ်းႁၢင်ႈမၼ်းၼႆႉၵေႃႈ ၶႃႈဢမ်ႇဢဝ်ၶိုၼ်းဢဝ်ၶႃႈၼႃႇ မၼ်းတေဢမ်ႇပေႃးၶႅမ်ႉၶႃႈၼေႃႈ။ ၼႂ်းၸႄႈတွၼ်ႈ တၢင်းမိူင်းထႆးၽၢၵ်ႈတႂ်ႈ တေပဵၼ်ၼႂ်းၸႄႈတွၼ်ႈ ပတ်ႉတၼီႇ လႄႈ ၸႄႈတွၼ်ႈယလႃႇ လႄႈတင်း ၸႄႈတွၼ်ႈၼရႃႇထိဝႃႉ လႄႈ ၼႂ်းၸႄႈတွၼ်ႈသူင်ၶလႃ မၢင်ပိုၼ်ႉတီႈ မၢင်ဢွင်ႈတီႈၼႆႉၶႃႈၼေႃႈ။ ယိူင်းဢၢၼ်းၶဝ်သမ်ႉၼႆႉ ၶဝ်ဝႃႈၼႆႉၶႃႈၼႃႇ ၶေႃႈဢၢင်ႈၶဝ်တႄႉ ၶဝ်ဝႃႈ သုၼ်ႇလႆႈသုၼ်ႇပဵၼ်ၶဝ်ၼႆႉ ဢမ်ႇပေႃးမီးတႄႉတႄႉဝႃႈဝႃႈ လႄႈ ၶႂ်ႈႁဵတ်းၵၢၼ်ၵေႃႇၵၢၼ်ႁၢႆႉၼၼ်ႉၶႃႈၼေႃႈ။ ၵႂၢမ်းသိုဝ်ႈသိုဝ်ႈ တီႈပွတ်းပွတ်းမၼ်းတႄႉၵေႃႈ ၶႂ်ႈၽၢတ်ႇဢွၵ်ႇၼႂ်းမိူင်းၸိုင်ႈထႆးၼႆၶႃႈၼေႃႈ။ ၶႂ်ႈလႆႈပဵၼ်ၼႃႈတီႈဢုပ်ႉပိူင်ႇႁင်းၶေႃ လႄႈ မီးသုၼ်ႇလႆႈသုၼ်ႇပဵၼ် ၼႃႇလိူဝ်သေၼႆႉ ၼမ်လိူဝ်သေၼႆႉ ၶႂ်ႈဝႃႈၼႆၶႃႈၼေႃႈ။ ဝႃႈလႃႈ တီႈပွတ်းပွတ်းမၼ်းၼႆႉၶႃႈၼႃႇ ၵေႃႈမၼ်းပဵၼ်ၽၢႆႇၼႂ်းၵၢၼ်မိူင်းပိူၼ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶႂ်ႈႁႂ်ႈပီႈၼွင်ႉတႆးၵေႃႉတႆးသဵဝ်ႇၶဝ် တၢင်းပွတ်းတွၼ်ႈ ဢၼ်ယူႇတၢင်းမိူင်းထႆးၽၢၵ်ႈတႂ်ႈ ႁဵတ်းၵၢၼ်ဝႆႉယူႇၸိူဝ်းၼၼ်ႉ ႁႂ်ႈလႆႈမေႃၾၢင်ႉယူႇၾၢင်ႉၵိၼ်ၶႃႈၼေႃႈ။ ၼႂ်းဝၼ်းထီႉ 22 ၼႂ်း 7 လိူၼ် မၼ်းၵေႃႈလိူၼ်ၸူႇလၢႆႇ ပီ 2026 ၶၢဝ်းယၢမ်း 6 မူင်းႁူဝ်ၶမ်ႈၶႃႈၼေႃႈ။ တီႈၼႂ်းၸႄႈဝဵင်းရငႄႉ ၸႄႈတွၼ်ႈၼရႃႇထိဝႃႉ ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃႇ မီးၵူၼ်းႁၢႆႉ ၸုမ်းၵူၼ်းႁၢႆႉ PRN ဢၼ်ၼၼ်ႉ ၶီႇၵႃးမႃးၶႃႈၼေႃႈ။ ၶီႇၵႃးမႃးသေလႄႈၼႆႉ ၵူၼ်းၼင်ႈၼိူဝ်ၵႃးတႄႉၵေႃႈ မီးႁူၵ်းၵေႃႉ ပဵၼ်ၵႃးၵပႃႇသီလမ်ၶႃႈၼေႃႈ။ လႄႈ ဢဝ်ၵွင်ႈၼႆႉ ယိုဝ်းသႂ်ႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ဢၼ်တင်ႈလၢတ်ႈၵူတ်ႇထတ်းၼၼ်ႉၶႃႈၼႃႇ။ လႄႈၼႆႉ ၵူၼ်းဢၼ်ၶီႇလူတ်ႉၶိူင်ႈမႃးထႅင်ႈသွင်ၵေႃႉၶႃႈၼေႃႈ။ ၶီႇမႃးၸွမ်းတၢင်းလင်ၵႃးလႄႈၼႆႉ ပိုတ်းယိုဝ်းၸဝ်ႈၼႃႈတီႈၸွမ်းၼၼ်ႉၶႃႈၼေႃႈ။ ႁဵတ်းႁႂ်ႈၸဝ်ႈၼႃႈတီႈလႆႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇႁႃႈၵေႃႉ လိူဝ်သေၼၼ်ႉၼမ်ၵႃး ဢၼ်မၢတ်ႇၸဵပ်း လႄႈတင်းၵူၼ်းမိူင်းၵေႃႈႁႃႈၵေႃႉၶႃႈၼေႃႈ။ လႄႈၼႆႉ တေႃႈလဵဝ်ၼႆႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းႁၢဝ်ႈႁၢဝ်ႈႁႅင်းႁႅင်းတႄႉတႄႉဝႃႈၼၼ်ႉၶႃႈၼေႃႈ။ လႄႈယွၼ်ႉၼၼ် ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ဢၼ်ႁဵတ်းၵၢၼ်တၢင်းပွတ်းတွၼ်ႈၼၼ်ႉ ႁႂ်ႈလႆႈမေႃၾၢင်ႉယူႇၾၢင်ႉၵိၼ် သတိယူႇသတိၵိၼ်ၵၼ်ၽႂ်မၼ်း။ ၶဝ်ဝႃႈတႄႉၵေႃႈ ၸဝ်ႈၼႃႈတီႈထႆးၶဝ်ၼႆႉ တေၽိုၼ်ႉၽႅၼ်ႇလိၼ်ႁႃ မီးၸွၵ်းလႂ်ၸဵင်ႇလႂ်ၵေႃႈ ပၢႆႈတိုၼ်းလွတ်ႈၼႆၶႃႈၼေႃႈ။ ၶဝ်ဝႃႈတႄႉၶႃႈၼေႃႈ။ ၵူၺ်းၵႃႈဝႃႈ ဝၢႆးသေၵူၼ်းႁၢႆႉၸိူဝ်းၼႆႉၼႆႉ ဝၢႆးသေၵူၼ်းႁၢႆႉၸိူဝ်းၼႆႉၶႃႈၼေႃႈ ၵေႃႇၵၢၼ်ႁၢႆႉယဝ်ႉ တူဝ်လီငၢမ်းယဝ်ႉၵေႃႈၼႆႉ ၶဝ်ၵေႃႈၶီႇၵႃးလမ်ၶဝ်ၼႆႉၵႂႃႇ ယဝ်ႉၵေႃႈ ၽဝ်ႇပႅတ်ႈၵႃးၶဝ်ၶႃႈၼေႃႈ။ ၽဝ်ႇပႅတ်ႈၵႃးၶဝ်ၵေႃႈ ယူႇတီႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၵေႃႈ ယင်းတိုၵ်ႉၵူတ်ႇထတ်း လႄႈ ထူပ်းႁၼ်ဝႃႈ ၵႃးဢၼ်ၼႆႉၼႃႇၶႃႈၼႃႇ ပဵၼ်ၵႃးဢၼ်မီးမၢႆၽၢင် ၼၼ်ႉၵေႃႈ မၢႆၵႃးဢၼ်ပွမ် ဢမ်ႇၸႂ်ႈမၢႆၵႃးဢၼ်တႄႉၼႆၶႃႈၼေႃႈ။ ၸုမ်း PRN ၼၼ်ႉၵေႃႈ ၸုမ်းၵေႃႇၵၢၼ်ႁၢႆႉ ၼႂ်းမိူင်းၸိုင်ႈထႆးၼႆႉၶႃႈၼေႃႈ ၶဝ်ၵေႃႈၶတ်းၸႂ် ဝၢင်းမၢၵ်ႇတႅၵ်ႇၸိူဝ်းၼႆႉလႄႈသင်ၼႆႉ ပေႃးယဝ်ႉ တေပဵၼ်ပဝ်ႉမၢႆၶဝ်သမ်ႉ မိူၼ်ၸိူင်ႉၼင်ႇ ၶူးႁူင်းႁဵၼ်း လႄႈ သိုၵ်းၶဝ်ၸိူဝ်းၼၼ်ႉၶႃႈၼေႃႈ။ တေသမ်ႉၼမ်ၵႃႈ မုၼ်ၸဝ်ႈမုၼ်ၸၢင်းၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ဝႃႈလႆႈဝႃႈ ႁၢႆႉတႄႉတႄႉဝႃႈ ၵူၺ်းၵႃႈဝႃႈ ၶဝ်ၼႆႉ ပိၵ်ႉသမ်ႉဝႃႈ ၶဝ်ပဵၼ်ၸၢဝ်းၶိူဝ်းၵလႃးမုသလိမ်ႇသေလႄႈၵေႃႈ ပီႈၼွင်ႉၵလႃးမုသလိမ်ႇၼၼ်ႉ ပွတ်းတွၼ်ႈပုၼ်ႉၵေႃႈ ဢမ်ႇပဵၼ်ၸႂ်ၶဝ်ဢႃႈ၊ မၼ်းပဵၼ်မီးမၢင်ၵေႃႉမၢင်ၵူၼ်းၼၼ်ႉၶႃႈၼေႃႈ ဢၼ်ပဵၼ်ၸႂ်ၶဝ်ၼႆႉ။ ဢၼ်ၼႆႉၵေႃႈ ၶႂ်ႈဝႃႈ ၸဝ်ႈႁိူၼ်းယင်းသုၵ်ႉသၵ်ႉယူႇ ယင်းယုင်ႈယၢင်ႈယူႇ။ ႁႂ်ႈပီႈၼွင်ႉတႆးၵေႃႉတႆးသဵဝ်ႇၶဝ် ဢၼ်ယူႇၼႂ်းမိူင်းၸိုင်ႈထႆးၼႆႉ ႁႂ်ႈလႆႈမေႃယူႇမေႃၵိၼ် ၾၢင်ႉသတိယူႇ ၾၢင်ႉသတိၵိၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။